မႂ်ႇသုင်ၶႃႈ။ မိူဝ်ႈၼႆႉ မႃးႁူပ်ႉထူပ်းၸွမ်းၶႃႈ ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးဢွၼ် တတ်းတေႃႇဝီႇတီႇဢူဝ်ႇ ၶၢႆႇမတ်ႉသတႃႇ တတ်းတေႃႇဝီႇတီႇဢူဝ်ႇလႄႈ ဢဝ်သဵင်ၼႂ်းဝီႇတီႇဢူဝ်ႇပိူၼ်ႈဢွၵ်ႇ ဢဝ်သဵင်ႁဝ်းသႂ်ႇၶဝ်ႈၵႂႃႇတႅၼ်းၼႆၶႃႈၼေႃႈ။ တတ်းတေႃႇငၢႆႈငၢႆႈ တတ်းတေႃႇၼႂ်းၾူၼ်းႁဝ်းၵူၺ်းၼႆၶႃႈၼေႃႈ။ ဢမ်ႇတွင်ႈမီးၶွမ်ႇပိဝ်ႇတႃႇ ဢမ်ႇတွင်ႈမီးၼူတ်ႉပုၵ်ႉ ၸႂ်ႉၾူၼ်း ၸႂ်ႉမိုဝ်းထိုဝ်ႁဝ်းၵေႃႈ တတ်းတေႃႇလႆႈယဝ်ႉၼႆၶႃႈၼေႃႈ။ ငၢႆႈငၢႆႈဝႆႉၶႃႈ။ မႃးၶႃႈ ႁဵတ်းၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ဢႅပ်ႉၶၢႆႇမတ်ႉသတႃႇ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢႅပ်ႉတတ်းတေႃႇၶွင်ႁဝ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလူတ်ႇမႃးလႆႈၼႂ်းသတူဝ်းၼႆၶႃႈၼေႃႈ၊ ၼႂ်းဢႅပ်ႉသတူဝ်းႁဝ်းၶႃႈ။ ၶဝ်ႈၵႂႃႇၼႂ်းဢႅပ်ႉသတူဝ်း ပဵဝ်ႈၵေႃႈ ႁဝ်းၵေႃႈတႅမ်ႈၸိုဝ်ႈၶၢႆႇမတ်ႉသတႃႇၼႆႉ ၶဝ်ႈၵႂႃႇၼႆၶႃႈၼေႃႈ။ ပဵဝ်ႈၵေႃႈ ႁဝ်းၶႃႈလူတ်ႇမႃးၸႂ်ႉလႆႈ၊ လူတ်ႇမႃးလၢႆလၢႆၵူၺ်း ဢမ်ႇသဵင်ႈၵႃႈၼႆၶႃႈၼေႃႈ၊ ၾရီးၼႆၶႃႈၼေႃႈ။ တေလႆႈႁဵတ်းႁိုဝ်တတ်းတေႃႇၼႆ ႁဝ်းၶႃႈမႃးႁဵတ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ တေၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ပေႃးၶဝ်တႄႉ ၶဝ်ႈမႃးယဝ်ႉ မၼ်းတေလၢႆႈပဵၼ် ထူဝ်းရသပ်းပဵၼ်ၼႅဝ်းၼွၼ်းၼႆၶႃႈၼေႃႈ။ ၼႃႈထူဝ်းရသပ်းပဵၼ်ၼႅဝ်းၼွၼ်း။ ပေႃးႁဝ်းၶဝ်ႈမႃးယဝ်ႉၼႆ မၼ်းတေၶိုၼ်ႈၶူဝ်းသၼႃးၸိူင်ႉၼႆမႃးၼႆၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၶႃႈၸႂ်ႉၾရီး ၶႃႈဢမ်ႇၸၢႆႇငိုၼ်းပၼ်မၼ်းၼႆ မၼ်းၵေႃႈၶိုၼ်ႈၶူဝ်းသၼႃးမႃးၸိူင်ႉၼႆ ႁဝ်းၶႃႈၵေႃႈတႄႉၶဝ်ႈတီႈၼႆႈၼႆၶႃႈၼေႃႈ။ ၼႆၶႃႈ ၼႆၶႃႈ တႄႉၶဝ်ႈမႃးတီႈၼႆႈၼႆၶႃႈ၊ တႄႉၶဝ်ႈတီႈၼႆႈၼႆၶႃႈ၊ တႄႉၶဝ်ႈႁဵတ်းဝႆႉသီလိူင်လိူင်ၼႆၶႃႈၼႃႈ၊ တၢင်းၼိူဝ်ၼႆၶႃႈၼေႃႈ၊ ၸဵင်ႇၶႂႃမိုဝ်းတၢင်းၼိူဝ်ၼႆၶႃႈ။ တႄႉၶဝ်ႈမႃးယဝ်ႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးမၼ်းၶိုၼ်ႈမႃးၸိူင်ႉၼႆ ႁဝ်းၶႃႈသမ်ႉ တေလႆႈတဵၵ်းၶဝ်ႈၵႂႃႇတီႈတၢင်းၼိူဝ်ၼႆႉၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉသၢင်ႈမႂ်ႇၼႆၶႃႈၼေႃႈ။ ဢၼ်တၢင်းတႂ်ႈၼႆႉ ပဵၼ်ဢၼ်ၶႃႈသၢင်ႈဝႆႉယဝ်ႉၼႆလႄႈ မၼ်းၵေႃႈတေယူႇဝႆႉတၢင်းတႂ်ႈၼႆႉၼႆၶႃႈၼေႃႈ။ ပေႃးၶႃႈပႆႇလႆႈသၢင်ႈသေပွၵ်ႈ မၼ်းၵေႃႈတေမီးၼႆၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈတီႈဝႃႈသၢင်ႈမႂ်ႇတၢင်းၼိူဝ် တၢင်းတူဝ်ၼႂ်းၵၢင်တၢင်းၼိူဝ်သုတ်းသုတ်း တီႈမီးႁၢင်ႈၶႆႇၶႃႈပေၼႆႉၼႆၶႃႈၼေႃႈ။ ၼႆၶႃႈ ပေႃးၶႃႈၶဝ်ႈမႃးယဝ်ႉၼႆ မၼ်းတေၸႂ်ႉႁဝ်းလိူၵ်ႈ ၼႃႈဝီႇတီႇဢူဝ်ႇၶွင်ႁဝ်း ႁဝ်းတေဢဝ်လဵၵ်ႉယႂ်ႇၵႃႈႁိုဝ် ၼႃႈၸေႃးႁဝ်းတေၶႂ်ႈလႆႈပဵင်းမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ၶႃႈတေဢဝ်ပႆလူင်းၼႂ်းယူႇထုပ်ႉ ၶႃႈၵေႃႈတေၸၢမ်းဢဝ် 16:9 ၼႆႉၼႆၶႃႈၼေႃႈ။ ၶႃႈၵေႃႈတေဢဝ်ပႅပ်ႇၽေႃးလီၼႆၶႃႈၼေႃႈ။ ၶႃႈ ပႆႇယဝ်ႉၵေႃႈ ပေႃးႁဝ်းၶႃႈလိူၵ်ႈယဝ်ႉယဝ်ႉၼႆၵေႃႈ ႁဝ်းၵေႃႈတဵၵ်းတီႈၼႆႈၶႃႈ ၸဵင်ႇၶႂႃမိုဝ်းတၢင်းၼိူဝ်ၼႆႉၼႆၶႃႈၼေႃႈ။ တီႈၶႃႈႁဵတ်းၶိတ်ႇဝႆႉၼႆႉၼႆၶႃႈၼေႃႈ။ ပေႃးၶႃႈတဵၵ်းၶဝ်ႈမႃးယဝ်ႉ ဢၼ်ၼႆႉမၼ်းၵေႃႈတေၶဝ်ႈမႃးၼႂ်းၾူၼ်းၶွင်ႁဝ်း။ ဢၼ်ၼႆႉၵေႃႈတေပဵၼ်ၶႅပ်းႁၢင်ႈ တီႈဢၼ်ယူႇဝႆႉၼႂ်းၾူၼ်း ၼႂ်းထူဝ်းရသပ်းၶွင်ႁဝ်းၼႆၶႃႈၼေႃႈ။ တေပဵၼ်ၶႅပ်းႁၢင်ႈ တေပဵၼ်ဝီႇတီႇဢူဝ်ႇ တီႈႁဝ်းမီးဝႆႉၼႆၶႃႈၼေႃႈ။ ႁဝ်းၶႃႈၶႂ်ႈလိူၵ်ႈဢၼ်လႂ် ႁဝ်းၶႃႈၵေႃႈလိူၵ်ႈဢဝ်ဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈတေလိူၵ်ႈဢဝ်သဵင်ၵူၼ်းထႆးၼႆႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈၵႂႃႇတီႈဝီႇတီႇဢူဝ်ႇ တီႈႁဝ်းလိူၵ်ႈယဝ်ႉၼႆၵေႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးမၼ်းၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈႁၢင်ႈဝီႇတီႇဢူဝ်ႇၼႆႉၼႆၶႃႈ တီႈႁၢင်ႈၵူၼ်းၼႆႉ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈႁဝ်းလိူၵ်ႈၶိုၼ်ႈမႃးၼႆႉၼႆၶႃႈၼေႃႈ တဵၵ်းၶဝ်ႈၵႂႃႇၼႆၶႃႈၼေႃႈ။ ပေႃးၶႃႈတဵၵ်းၶဝ်ႈမႃး မၢင်ပွၵ်ႈမၢင်လႂ် ဝီႇတီႇဢူဝ်ႇမၼ်းဢမ်ႇမိူၼ်ၵၼ်ၼႆၶႃႈလႄႈ မၼ်းတေလၢႆႈပဵၼ်ဝီႇတီႇဢူဝ်ႇ ႁႂ်ႈမၼ်းမိူၼ်ၼင်ႇတီႈႁဝ်းလိူၵ်ႈဝႆႉ မၼ်းၵေႃႈတေၶိုၼ်ႈတူဝ်လိၵ်ႈမႃးၸိူင်ႉၼႆၼႆၶႃႈၼေႃႈ။ ပေႃးႁဝ်းၵေႃႈတဵၵ်းတူၵ်းလူင်းတီႈၼႆႈၼႆၶႃႈၼေႃႈ။ ပေႃးဝႃႈမၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆယဝ်ႉၵေႃႈ ႁဝ်းၵေႃႈလၢၵ်ႈမႃးတၢင်းၼႆႉၼႆၶႃႈၼေႃႈ။ ပဵၼ်ၸိူင်ႉၼႆယဝ်ႉ ၶႃႈၵေႃႈတဵၵ်းတီႈၼႆႈထႅင်ႈၼႆၶႃႈၼေႃႈ။ တဵၵ်းတီႈၸဵင်ႇၶႂႃမိုဝ်းတၢင်းၼိူဝ်သုတ်းသုတ်း တီႈမီးႁၢင်ႈၶိတ်ႇထုၵ်ႇၼႆႉၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇယဝ်ႉ မၼ်းၵေႃႈတေၶိုၼ်ႈဝီႇတီႇဢူဝ်ႇမၼ်းမႃးၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈတေတဵၵ်း ပိုတ်ႇၽုၺ်ႇၵႂႃႇတူၺ်းၸွမ်းၵၼ်ၼႆၶႃႈ။ တဵၵ်းတီႈၼႆႈၼႆၶႃႈ ႁဝ်းၶႃႈတေၽုၺ်ႇတူၺ်းၼႆၶႃႈၼေႃႈ။ แป้งพับน้ำผึ้งทองคำนะคะ เป็นแป้งที่มีสารสกัดบำรุงหน้าจากน้ำผึ้งทองคำ คอลลาเจน เนื้อแป้งมีความเบาละเอียด ทาแล้วไม่หนักหน้าเลยค่ะ กันน้ำ กันเหงื่อ กันแดดระหว่างวัน ไม่ต้องกลัวมันหรือเยิ้มนะคะ นี่คือฉีดสเปรย์ เดี๋ยวจะซับด้วยทิชชู่นะคะ ไม่มีอะไรติดจริงๆ ค่ะ เนื้อแป้งเขากันน้ำกันเหงื่อดีมากๆ ค่ะ รีวิวเพียบ สาวๆ ยิ่งใช้ยิ่งหลงรัก ร้องกรี๊ดกันหนักมาก ผลิตจากโรงงานมาตรฐาน ขึ้นทะเบียนถูกต้อง รางวัลหลายสาขา โปรโมชั่นจ่ายจบในงบหลักร้อย 20 ท่านแรกรับโปรพิเศษ ซื้อหนึ่งแถมหนึ่ง ปกติราคา 1,180 บาท รับส่วนลด 50% เหลือเพียง 500 ဢေႃႈၶႃႈ ၼႆႉၵေႃႈ သဵင်မၼ်းတေပဵၼ်ၸိူင်ႉၼႆ ဝီႇတီႇဢူဝ်ႇမၼ်းၵေႃႈတေပဵၼ်ၸိူင်ႉၼႆၼႆၶႃႈၼေႃႈ။ ၵမ်းၼႆႉ ဢၼ်ၼႆႉၼႆႉ ၶႃႈတေဢဝ်သဵင်ပိူၼ်ႈဢွၵ်ႇ ပေႃးယဝ်ႉၵေႃႈ တေဢဝ်သဵင်တႆးႁဝ်းသႂ်ႇၶဝ်ႈၵႂႃႇတႅၼ်းၼႆၶႃႈၼေႃႈ။ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပိူၼ်ႈဢဝ်သဵင်ဢွၵ်ႇ ဢဝ်သဵင်ႁဝ်းသႂ်ႇတႅၼ်း မိူၼ်ၸိူင်ႉၼင်ႇပိူၼ်ႈတတ်းတေႃႇၼင်ၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်သဵင်ဢွၵ်ႇ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈဝီႇတီႇဢူဝ်ႇတၢင်းတႂ်ႈၼႆႉ ၵမ်းၼိုင်ႈၼႆၶႃႈၼေႃႈ။ တဵၵ်းၽိတ်း တဵၵ်းၽိတ်း တဵၵ်းၶဝ်ႈၵႂႃႇတီႈဝီႇတီႇဢူဝ်ႇတၢင်းတႂ်ႈၼႆႉၼႆႉ တီႈၼႆႈၼႆႉၼႆၶႃႈၼေႃႈ။ တီႈဝီႇတီႇဢူဝ်ႇၼႆႉၶႃႈ ယၢဝ်းယၢဝ်းၼႆႉၶႃႈၼႃႈ။ တဵၵ်းၵမ်းၼိုင်ႈ မၼ်းၵေႃႈတေၶိုၼ်ႈသီလိူင်ၸိူင်ႉၼႆမႃးၼႆၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈသီလိူင်ၸိူင်ႉၼႆမႃးယဝ်ႉၼႆ ႁဝ်းၶႃႈၵေႃႈမႃးလိူၵ်ႈတီႈၼႃႈၼႆႉၼႆၶႃႈ တီႈၶႃႈပၢၵ်ႇၶိုၼ်ႈပၢၵ်ႇလူင်းၼႆၶႃႈၼႃႇ ၼႆႉတူင်ႉတူင်ႉၼႆၶႃႈၼႃႇ ပၢၵ်ႇၶိုၼ်ႈမႃးတၢင်းတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလိူၵ်ႈတီႈၼႆႈ ဢၼ်ၼႆႉပဵၼ်တီႈဢၼ်တေ ယႅၵ်ႈသဵင်ဢွၵ်ႇၼႆၶႃႈ တေဢဝ်သဵင်ပိူၼ်ႈဢွၵ်ႇမႃးၼႆၶႃႈၼေႃႈ။ တဵၵ်းၶဝ်ႈၵမ်းၼိုင်ႈ ၼႆၶႃႈ သဵင်မၼ်းတေမႃးယူႇၽၢႆႇတႂ်ႈယဝ်ႉၼႆၶႃႈ တင်းဝီႇတီႇဢူဝ်ႇတင်းသဵင်မၼ်းတေဢွၵ်ႇမႃးယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆ ႁဝ်းၶႃႈမႃးတဵၵ်းၶဝ်ႈတီႈႁၢင်ႈ တီႈမီးသဵင်ၶဝ် တီႈႁၢင်ႈသီၶဵဝ်တၢင်းတႂ်ႈၼႆႉၼႆၶႃႈၼေႃႈ။ တီႈသီၶဵဝ်ၼႆႉၼႆၶႃႈ တဵၵ်းၵမ်းၼိုင်ႈ မၼ်းပႆႇၶိုၼ်ႈမႃး တဵၵ်းထႅင်ႈၵမ်းၼိုင်ႈၼႆၶႃႈၼေႃႈ တေဢွၵ်ႇ မၼ်းတေၶိုၼ်ႈသီလိူင်ၸိူင်ႉၼႆၶိုၼ်ႈမႃးၼႆၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈသီလိူင်မႃးယဝ်ႉၼႆ ႁဝ်းၶႃႈၵေႃႈ တေမႃးလူပ်ႉပႅတ်ႈသဵင်ပိူၼ်ႈ တေမႃးသႂ်ႇ ထၢင်ႇယူႇယၵ်ႉပႅတ်ႈတီႈၼႆႈၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၶႂ်ႈဢဝ်ဝီႇတီႇဢူဝ်ႇမၼ်းဢွၵ်ႇပႅတ်ႈၼႆၵေႃႈ ႁဝ်းၶႃႈၵေႃႈ တဵၵ်းၶဝ်ႈတီႈဝီႇတီႇဢူဝ်ႇ ႁႂ်ႈမၼ်းၶိုၼ်ႈသီလိူင်မႃး ပေႃးယဝ်ႉၵေႃႈ မႃးတဵၵ်းတီႈထၢင်ႇၶယႃႉ ထၢင်ႇယူႇယၵ်ႉၼႆႉလႆႈၼႆၶႃႈၼေႃႈ။ ႁဝ်းတေၶႂ်ႈလူပ်ႉသဵင်ႁႃႉ ၶႂ်ႈလူပ်ႉဝီႇတီႇဢူဝ်ႇဢွၵ်ႇႁႃႉၼႆၶႃႈၼေႃႈ။ ၶႃႈတေလူပ်ႉပႅတ်ႈသဵင်ၼႆၶႃႈ လူပ်ႉဢွၵ်ႇယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးၽုၺ်ႇတူၺ်းၼႆၶႃႈၼေႃႈ ၸွင်ႇမၼ်းတေမီးယဝ်ႉႁႃႉ သဵင်ၶဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ မီးယဝ်ႉၼႆၶႃႈၼေႃႈ။ သဵင်ၶဝ် ၶိုတ်းဝီႇတီႇဢူဝ်ႇမၼ်းလၢႆလၢႆဝႆႉၼႆၶႃႈၼေႃႈ။ မီးယဝ်ႉၼႆၶႃႈၼေႃႈ။ မီးယဝ်ႉၼႆၶႃႈၼေႃႈ။ ၵမ်းၼႆႉ မၼ်းဢမ်ႇမီးယဝ်ႉၼႆၶႃႈၼေႃႈ။ ႁဝ်းၶႃႈသမ်ႉတေလႆႈမႃးတတ်းတေႃႇသဵင်ၸိူင်ႉႁိုဝ် တေလႆႈ သမ်ႉႁဝ်းၶႃႈၶႂ်ႈတူၺ်းဝီႇတီႇဢူဝ်ႇသေ ၽုၺ်ႇဝီႇတီႇဢူဝ်ႇၸိူင်ႉၼႆဝႆႉသေ ပေႃးၵေႃႈသႂ်ႇသဵင်တႆးႁဝ်းၶဝ်ႈၵႂႃႇၼႆ ႁဝ်းၶႃႈၵေႃႈသႂ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းၶဝ်ႈၵႂႃႇတီႈၼႆႈၼႆႉ တီႈႁၢင်ႈမႅၵ်ႉၼႆႉၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ၼႆၶႃႈ ပေႃးႁဝ်းတဵၵ်းၶိုၼ်ႈမႃးၸိူင်ႉၼႆယဝ်ႉ မၼ်းၵေႃႈတေမီးတူဝ်လိၵ်ႈဢၼ်ၼႆႉဝႃႈ เริ่ม ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတဵၵ်းၶဝ်ႈၵႂႃႇတီႈ เริ่ม ၼႆႉၼႆၵေႃႈ တဵၵ်းၶဝ်ႈတီႈတူဝ်လိၵ်ႈ เริ่ม ဢၼ်ၼႆႉ တီႈႁဵတ်းဝႆႉဝူင်းၵူမ်သီလိူင်ၼႆႉၼႆၵေႃႈ ပေႃးဝႃႈႁဝ်းၶႃႈတဵၵ်းထႅင်ႈၵမ်းၼိုင်ႈၼႆၵေႃႈ မၼ်းၵေႃႈတေတီႉသဵင်ႁဝ်းဝႆႉယဝ်ႉၼႆၶႃႈၼေႃႈ။ ဝီႇတီႇဢူဝ်ႇမၼ်းၵေႃႈတေၵႂႃႇဝႆႉၵေႃႈ မၼ်းၵေႃႈတေတီႉသဵင်ႁဝ်းဝႆႉၸွမ်းၼႆၶႃႈၼေႃႈ။ ယဝ်ႉၵေႃႈသဵင်ႁဝ်းၵေႃႈတေၶဝ်ႈၵႂႃႇၼႂ်းဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဵတ်းဝႆႉယဝ်ႉယဝ်ႉၼႆၶႃႈၼေႃႈ။ ၶႃႈႁဵတ်းဝႆႉယဝ်ႉယဝ်ႉၼႆၵေႃႈ ၶႃႈဢမ်ႇတီႉယဝ်ႉ ၶႃႈၵေႃႈတေတဵၵ်းဢွၵ်ႇၶိုၼ်းၼႆၶႃႈၼေႃႈ။ တဵၵ်းဢွၵ်ႇၶိုၼ်းၵေႃႈ တေတဵၵ်းတီႈၶႆႇၶႃႇပေႇတၢင်းၼိူဝ်ၼႆႉ ၽၢႆႇၶႂႃမိုဝ်းၼႆႉၼႆၶႃႈၼေႃႈ။ ၶႃႈဢမ်ႇဢဝ်ၼႆၶႃႈၼေႃႈ။ ၶႃႈဢမ်ႇဢဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေမႃးႁဵတ်းၼႆ တီႈဢၼ်ၶႃႈသႂ်ႇသဵင်တႆး တဵၵ်းၽိတ်းၼႆၶႃႈၼေႃႈ။ တီႈဢၼ်ၶႃႈသႂ်ႇသဵင်တႆးဝႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးဝီႇတီႇဢူဝ်ႇဝႆႉယဝ်ႉၼႆ မီးဝီႇတီႇဢူဝ်ႇဝႆႉဢၼ်ၼိုင်ႈၸိူင်ႉၼႆယဝ်ႉၼႆ ႁဝ်းၶႃႈသမ်ႉတေၶႂ်ႈမႃးသႂ်ႇထႅင်ႈဢၼ်ၼိုင်ႈၼႆ ႁဝ်းၶႃႈသမ်ႉတေလႆႈလိူၵ်ႈတီႈလႂ်ၼႆ ႁဝ်းၶႃႈမႃးတဵၵ်းဢၼ်ၼႆႉၼႆၶႃႈၼေႃႈ။ ၼႆႉၶႃႈ တီႈၶႃႈႁဵတ်းဝႆႉသီလိူင်ၼႆႉၶႃႈၼႃႇ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ႁဝ်းၶႃႈတေၶႂ်ႈလိူၵ်ႈဢဝ်ၶႅပ်းႁၢင်ႈသႂ်ႇႁႃႉ ဢဝ်ဝီႇတီႇဢူဝ်ႇသႂ်ႇႁႃႉၼႆၵေႃႈ ႁဝ်းၶႃႈတဵၵ်းၶဝ်ႈၵႂႃႇတီႈၼၼ်ႈၼႆၶႃႈၼေႃႈ။ လူဢၼ်လႂ်ႁဝ်းၶႃႈၵေႃႈတဵၵ်းဢၼ်ၼၼ်ႉၼႆၶႃႈၼေႃႈ။ ၵေႃႈတေဢဝ်ၼႆႉၼႆၶႃႈ။ ဢၼ်ၼႆႉႁဵတ်းဝႆႉယဝ်ႉယဝ်ႉ ယဝ်ႉၵေႃႈ ပေႃးၶႃႈလိူၵ်ႈယဝ်ႉ ယႃႇလိုမ်းတဵၵ်းတီႈၶိတ်ႇထုၵ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ ႁဝ်းၶႃႈတဵၵ်းတီႈၼႆႈ တဵၵ်းတီႈၼႆႈ တေၶိုၼ်ႈၸိူင်ႉၼႆမႃးၼႆၶႃႈၼေႃႈ။ ႁႂ်ႈတေၽုၺ်ႇတူၺ်းၼႆၶႃႈ။ แปลงภาพน้ำผึ้งทองคำ เป๋น ၼႆၶႃႈ တီႈဢၼ်ဢဝ်ၶမ်းၼမ်ႉၽိုင်ႈ ၶอลลาเจน သေ ႁဵတ်းဢွၵ်ႇမႃးၶႃႈ။ ၼိူဝ်ႉပႅင်ႈတေမဝ် တႃႇယဝ်ႉ ဢမ်ႇၼၵ်းၼႃ ၵၼ်ၼမ်ႉၵၼ်ႁိူဝ်ႇ ၵၼ်လႅတ်ႇ ယူႇလႆႈတင်းဝၼ်းၶႃႈ။ ဢဝ်သဵင်တႆးသႂ်ႇယဝ်ႉယဝ်ႉၼႆၶႃႈၼေႃႈ။ ဢဝ်ၼမ်ႉမႃးသိတ်ႇ ဢဝ်ၽႃႈမႃးၸဵတ်ႉၵေႃႈ ဢမ်ႇဢွၵ်ႇ ၸပ်းလီၼႃႇၶႃႈ။ လုၵ်ႈၶႃႉၸႂ်ႉယဝ်ႉ ၸပ်းၸႂ် သင်ႇသိုဝ်ႉမႃးထႅင်ႈတင်းၼမ်ၶႃႈ။ ႁဵတ်းဢွၵ်ႇမႃးတီႈႁူင်းၵၢၼ် ၶိုတ်းၵၢပ်ႈ တၼ်းသမႆ ပၼ်ၵႃႈၶၼ် ပေႃးပေႃးတႃႇ 20 ၵေႃႉ မိူဝ်ႈၵူႈပွၵ်ႈ သွင်ဢႅပ်ႇ ၶၢႆယူႇတီႈ 1000။ ဢေႃႈ ဢၼ်ၼႆႉၵေႃႈ ၶႃႈၵေႃႈ ႁဵတ်းယဝ်ႉယဝ်ႉၼႆၶႃႈၼေႃႈ။ ၶႃႈၵေႃႈ တေၵမ်းၼႆႉ တေၶႃႈတေဢဝ်သဵင်ၶႃႈမႃးသႂ်ႇထႅင်ႈ တေဢဝ် တေၶႃႈႁဵတ်းႁႂ်ႈမႃးသႂ်ႇထႅင်ႈၼႆ ၶႃႈၵေႃႈ တေၶဝ်ႈတီႈၼႆႈ တေဢဝ်ဝီႇတီႇဢူဝ်ႇဢၼ်လႂ်မႃးသႂ်ႇၼႆၵေႃႈ တေၶဝ်ႈတီႈၼႆႈ တိၵ်းတိၵ်းဝႆႉၼႆၶႃႈၼေႃႈ။ ႁႃတီႈၼႆႈၵူၺ်းၼႆၶႃႈၼေႃႈ။ တေဢဝ်ဝီႇတီႇဢူဝ်ႇဢၼ်လႂ်ၵေႃႈ မႃးလိူၵ်ႈတီႈၼၼ်ႈ။ ပေႃးႁဝ်းၶႃႈၶႂ်ႈသႂ်ႇတၢင်းလင်မၼ်းၼႆၵေႃႈ ႁဝ်းၶႃႈၵေႃႈတေလႆႈလိူၼ်ႈဢဝ် တၢင်းတႂ်ႈၼႆႉမႃး ႁႂ်ႈဢၼ်သီၶိတ်ႇသီလႅင်လႅင် တၢင်းတႂ်ႈၼႆႉ ႁႂ်ႈမၼ်း ဢၼ်ယူႇတၢင်းလင်သုတ်းၼႆၵေႃႈ ဝီႇတီႇဢူဝ်ႇတီႈႁဝ်းတေဢဝ်မႃးသႂ်ႇလႆႈၵေႃႈ တေယူႇတၢင်းလင်။ ႁဝ်းၶႃႈၶႂ်ႈသႂ်ႇတၢင်းၼႃႈၼႆၵေႃႈ လိူၵ်ႈမႃးတၢင်းၼႃႈၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မၼ်းၵေႃႈတေမႃးယူႇတၢင်းၼႃႈၼႆၶႃႈၼေႃႈ။ ဢၼ်ၼႆႉ ဝီႇတီႇဢူဝ်ႇမၼ်းယႂ်ႇၼႃႇလႄႈ မၼ်းၵေႃႈ တီႈဢၼ်ၶႃႈထၢႆႇဝႆႉၼႆႉ မၼ်းတေပဵၼ်ဝီႇတီႇဢူဝ်ႇထႅင်ႈဢၼ်ယႂ်ႇၼႆၶႃႈၼေႃႈ။ မႃးတေမႃးလၢႆႈပၼ် ႁႂ်ႈမၼ်းလဵၵ်ႉဢိတ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈတေလႆႈပႂ်ႉၵမ်းဢွၼ်ႇၼိုင်ႈၼႆၶႃႈၼေႃႈ။ သေ သုမ်ႇပူၼ်ႉယဝ်ႉၵေႃႈ မႃးတဵၵ်း တီႈၶိတ်ႇထုၵ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းယဝ်ႉယဝ်ႉၼႆ ႁဝ်းၶႃႈၸၢမ်းမႃးၽုၺ်ႇတူၺ်းၼႆၶႃႈၼေႃႈ။ သဵင်မၼ်းဢမ်ႇပေႃးလင်ၼႆၶႃႈၼေႃႈ၊ သဵင်မၼ်းဢမ်ႇပေႃးလင် ႁဝ်းၶႃႈၽိူမ်ႉသဵင်မၼ်းလႆႈၼႃႇ။ သဵင်မၼ်းဢမ်ႇပေႃးလင်ၼႆၵေႃႈ ႁဝ်းၵေႃႈတဵၵ်းၶဝ်ႈတီႈတၢင်းတႂ်ႈၼႆႉ ႁႂ်ႈမၼ်းၶိုၼ်ႈသီလိူင်ၸိူင်ႉၼႆမႃးၼႆၶႃႈၼႃႇ။ မႂ်းၵေႃႈမႃးတဵၵ်းတီႈႁၢင်ႈသဵင်ၼႆႉၼႆၶႃႈၼေႃႈ။ ၼႆၶႃႈ မၼ်းတေမီး တဵၵ်းၶဝ်ႈၵႂႃႇ မၼ်းတေၶိုၼ်ႈၸိူင်ႉၼႆမႃး တီႈႁဝ်းတေၶႂ်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၶဝ်ႈတီႈႁၢင်ႈသဵင်ဢၼ်ၼႆႉၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇ ယဝ်ႉၵေႃႈ ႁဝ်းၶႃႈၵေႃႈၼႆၶႃႈ မႃးလၢၵ်ႈဢၼ်ၼႆႉၼႆၶႃႈ၊ လၢၵ်ႈတီႈၼႆႈၼႆႉ ၶိုၼ်ႈမႃးၼႆၶႃႈၼေႃႈ။ ၶႃႈတေလၢၵ်ႈၶိုၼ်ႈမႃးသုတ်းသုတ်း သဵင်ၶႃႈဢမ်ႇပေႃးလင်ၼႆၶႃႈၼေႃႈ။ ယဝ်ႉၵေႃႈမႃးတဵၵ်းထုၵ်ႇ တဵၵ်းထုၵ်ႇယဝ်ႉၵေႃႈ ၽုၺ်ႇတူၺ်းၼႆႉ။ ဢေႃႈ ၼႆႉ သဵင်မၼ်းၵေႃႈလင်မႃးဢိတ်းၼိုင်ႈၼႆၶႃႈ။ မိူဝ်ႈၼႆႉ ၶႃႈတေမႃးဢွၼ် တတ်းတေႃႇဝီႇတီႇဢူဝ်ႇ ၶၢႆမၢတ်ႉသတႃႇ တတ်းတေႃႇဝီႇတီႇဢူဝ်ႇလႄႈ ဢဝ်ၶႃႈ ၼႆႉၶႃႈ။ แป้งพับน้ำผึ้งทองคำนะคะ เป็นแป้งที่มีสารสกัด ဢၼ်ၼႆႉၵေႃႈ တေပဵၼ်ၶႃႈ မိူဝ်ႈၵႆႈၶႃႈတတ်းသဵင်ထႆးၶဝ်ၼႆႉ ဢွၵ်ႇယဝ်ႉၼႆၶႃႈၼေႃႈ၊ တီႈၶႃႈႁဵတ်းၼႆႉ မိူဝ်ႈၵႆႈၼႆႉၼႆၶႃႈၼေႃႈ။ เซ็นเหลือเพียง 599 บาท เฉลี่ยตกวันละ 6 บาท คุ้มใช้ได้นาน 3 เดือน ส่งฟรีจ่ายหน้าบ้านไม่ได้บวกเพิ่ม สนใจสั่งซื้อทักข้อความพิมพ์สนใจมาได้เลยนะคะ แป้งพับน้ำผึ้งทองคำ ၼႆႉၶႃႈ ပဵၼ်သဵင်တႆးယဝ်ႉ သဵင်တႆးၶဝ်ၵေႃႈ ယဝ်ႉယဝ်ႉ ၼႆၶႃႈၼေႃႈ။ ၶေႃႇလႃႇၵျႅၼ်ႇသေ ႁဵတ်းဢွၵ်ႇမႃးၶႃႈ။ ၼိူဝ်ႉပႅင်ႈတေမဝ် တႃးယဝ်ႉ ဢမ်ႇၼၵ်းၼႃ ၵၼ်ၼမ်ႉၵၼ်ႁိူဝ်ႇ ၵၼ်လႅတ်ႇ ယူႇလႆႈတင်းဝၼ်းၶႃႈ။ ဢဝ်ၼမ်ႉမႃးသိတ်ႇ ဢဝ်ၽႃႈမႃးၸဵတ်ႉၵေႃႈ ဢမ်ႇဢွၵ်ႇ ၸပ်းလီၼႃႇၶႃႈ။ လုၵ်ႈၶႃႉၸႂ်ႉယဝ်ႉ ၸပ်းၸႂ် သင်ႇသိုဝ်ႉမႃးထႅင်ႈတင်းၼမ်ၶႃႈ။ ႁဵတ်းဢွၵ်ႇမႃးတီႈႁူင်းၵၢၼ် ၶိုတ်းၵၢတ်ႇ တၼ်းသမႆ ပၼ်ၵႃႈၶၼ်ပေႃးပေႃး ႁဵတ်းငၢႆႈငၢႆႈၵူၺ်း ႁဵတ်းၼႂ်းၾူၼ်း ၼႂ်းမိုဝ်းထိုဝ်ၶွင်ႁဝ်းၼႆႉၵူၺ်းၼႆၶႃႈၼေႃႈ။ ဢမ်ႇတွင်ႈမီးၼူတ်ႉပုၵ်ႉ ဢမ်ႇတွင်ႈမီးၶွမ်ႇပိဝ်ႇတိူဝ်ႇၵေႃႈ ႁဵတ်းလႆႈ ႁဵတ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ မီးၵႃႈၼႆႉၼိုင်ႈၵူၺ်းၶႃႈ။ သင်ဝႃႈ ၽႂ်လႂ်ထုၵ်ႇၸႂ်ဝီႇတီႇဢူဝ်ႇဢၼ်ၼႆႉ ၶလိပ်ႉဢၼ်ၼႆႉၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ယႂ်ႇၼမ်ၼမ်ၼႆၶႃႈၼေႃႈ။ ၽႂ်လႂ်ၶႂ်ႈႁူႉ လွၵ်းလၢႆးတတ်းတေႃႇဝီႇတီႇဢူဝ်ႇ ၸိူင်ႉလႂ်ၸိူင်ႉႁိုဝ် ၶႂ်ႈသႂ်ႇတူဝ်လိၵ်ႈတႆးၶဝ်ႈၵႂႃႇၼႆ သႂ်ႇတူဝ်လိၵ်ႈတႆးၶဝ်ႈၵႂႃႇၼႂ်းဝီႇတီႇဢူဝ်ႇၼႆၼႆၵေႃႈ ထၢမ်မႃးလႆႈၼႆၶႃႈ။ ၶႃႈတေႁဵတ်းၼႄၼႆၶႃႈၼေႃႈ။ ၶႃႈတေၸၢမ်းႁဵတ်းၼႄႁဵတ်းတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပႆယဝ်ႉ ပႆယဝ်ႉ မိူဝ်ႈၵႆႈ ႁဝ်းလူဝ်ႇလႆႈၵဵပ်းမၼ်းထႅင်ႈၵွၼ်ႇၼႆၶႃႈၼေႃႈ။ ပႆႇလႆႈလၢတ်ႈလွင်ႈၵဵပ်း ႁဝ်းတေလႆႈၵဵပ်းတီႈလႂ်ၼႆၶႃႈၼေႃႈ။ တေလႆႈၵဵပ်းတီႈလႂ် ႁဝ်းၶႃႈတေလႆႈၵဵပ်းတီႈၼႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းယဝ်ႉယဝ်ႉၼႆၶႃႈၼေႃႈ ႁဝ်းၶႃႈတေတဵၵ်းတီႈၼႆႈၼႆၶႃႈ။ တေႁဵတ်းဝႆႉဝူင်းၵူမ်သီလိူင် တၢင်းၼိူဝ်ၽၢႆႇၶႂႃမိုဝ်းၼႆႉၼႆၶႃႈၼေႃႈ။ တဵၵ်းၶဝ်ႈတီႈၼႆႈၵမ်းၼိုင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၸိူဝ်းၼႆႉၼႆႉ ႁဝ်းၶႃႈၶႂ်ႈႁႂ်ႈဝီႇတီႇဢူဝ်ႇႁဝ်းပပ်ႉၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ၼႆႉၶႃႈ ဢၼ်ၸိူဝ်းၼႆႉၼႆႉၼႆၶႃႈၼေႃႈ။ ၼႆႉၶႃႈၼေႃႈ ၸိူဝ်းၼႆႉၼႆႉၶႃႈၼႃႇ ႁဝ်းၶႃႈပပ်ႉလႆႈ။ ဢၼ်ၼႆႉၵေႃႈတေပဵၼ် ၾႆးသုင်ၾႆးတၢမ်ႇၼႆႉၶႃႈၼႃႇ ၸိူဝ်းၼႆႉၼႆႉၶႃႈၼႃႇ။ ပေႃးယဝ်ႉၵေႃႈ ၼႆႉၶႃႈ ၶႃႈႁဵတ်းလႆႈၼႆႉၶႃႈ ပပ်ႉၶိုၼ်ႈ ၶႂ်ႈႁႂ်ႈဝီႇတီႇဢူဝ်ႇမၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ် မွၵ်ႈၵႃႈႁိုဝ်ၼႆႉ ၶႃႈတေလိူၵ်ႈဢၼ်ၼႆႉၼႃႇ HD ယဝ်ႉၶႃႈတေလိူၵ်ႈ 25 PAL ၼႆႉၼႆၶႃႈၼေႃႈ။ ၶႃႈတေဢဝ်ၸိူင်ႉၼႆ ၼႆႉၶႃႈ။ ၾႆးၼႆႉၵေႃႈ ၶႃႈၵေႃႈဢဝ်ႁႂ်ႈမၼ်းသုင်ဢိတ်း ႁႂ်ႈဝီႇတီႇဢူဝ်ႇၾႆးမၼ်းၸႅင်ႈလီဢိတ်းၼိုင်ႈၼႆၶႃႈၼေႃႈ။ ၵေႃႈၶႃႈလိူၵ်ႈတီႈၼႆႈယဝ်ႉယဝ်ႉၼႆၵေႃႈ ႁဝ်းၶႃႈဢမ်ႇၶႂ်ႈလိူၵ်ႈၼႆၵေႃႈ တီႈဢၼ်ၶဝ်ႁဵတ်းမႃးပၼ်ႁဝ်းဝႆႉယဝ်ႉၼႆၵေႃႈ လႆႈယူႇၼႆၵေႃႈၶႃႈ။ ပေႃးယဝ်ႉၵေႃႈ ဢေႃႈၶႃႈ ၵေႃႈမႃးတဵၵ်းတီႈၼႆႈၶႃႈၼေႃႈ ၼႆႉၶႃႈၼႃႇ ၼႆႉၶႃႈၼႃႇ ၼႆႉၶႃႈ ၸီႉဝႆႉၼႆႉ ဝႆႉၼႆႉၶႃႈၼႃႇ။ တဵၵ်းၶဝ်ႈၵႂႃႇတီႈၼႆႈၵေႃႈ မၼ်းၵေႃႈတေၵဵပ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉ ႁဝ်းၶႃႈဢမ်ႇလႆႈၸၢႆႇငိုၼ်းၼႆၶႃႈၼေႃႈ၊ မၼ်းၵေႃႈတေၶိုၼ်ႈ မၢင်ပွၵ်ႈ မၼ်းတေၶိုၼ်ႈၶူဝ်းသၼႃးမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈၶႂ်ႈၸၢႆႇပဵၼ်လၢႆးလိူၼ်ၼႆၵေႃႈ 1 လိူၼ်ၼႆႉ 118 ဝၢတ်ႇၵူၺ်းၼႆၶႃႈၼေႃႈ။ ပေႃးပီၼိုင်ႈၵေႃႈ 699 ဝၢတ်ႇၼႆၶႃႈၼေႃႈ၊ ၸႂ်ႉလႆႈပီၼိုင်ႈ။ ပေႃးဝႃႈႁဝ်းၶႃႈၸၢႆႇငိုၼ်းၼႆၵေႃႈ မၼ်းၵေႃႈတေဢမ်ႇၶိုၼ်ႈလူဝ်ႇၵူဝ်ႇ ၶၢႆႉမႅတ်ႉသတႃႇ မႃးၼႂ်းဝီႇတီႇဢူဝ်ႇၶွင်ႁဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၸၢႆႇငိုၼ်း ႁဝ်းၶႃႈၸႂ်ႉၾရီး ၸႂ်ႉလၢႆလၢႆၼႆၵေႃႈ ၶဝ်ၵေႃႈတေဢဝ်လူဝ်ႇၵူဝ်ႇ ဢၢႆႈၶၢႆႉမႅတ်ႉသတႃႇၶွင်ၶဝ် ၶိုၼ်ႈမႃးၼႂ်းဝီႇတီႇဢူဝ်ႇၶွင်ႁဝ်းၼႆၶႃႈၼေႃႈ၊ တေၸဵင်ႇမၼ်းၼၼ်ႉဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေလႆႈတဵၵ်းတီႈလႂ် ပေႃးမၼ်းၶိုၼ်ႈဢၼ်ၼႆႉမႃးၼႆၵေႃႈ တဵၵ်းၶၢမ်ႈၼႆၶႃႈၼေႃႈ၊ ၼႆႉ ၽၢႆႇၶႂႃမိုဝ်းတၢင်းၼိူဝ်ၼႆႉၼႆၶႃႈၼေႃႈ၊ တဵၵ်းၶၢမ်ႈၵႂႃႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၵဵပ်းယဝ်ႉၼႆၶႃႈၼေႃႈ၊ မၼ်းၵေႃႈၵဵပ်း ႁဝ်းၶႃႈၵေႃႈ ပႂ်ႉတေႃႇမၼ်းပေႃးလူတ်ႇမႃး တေႃႇမၼ်းပေႃးသုတ်းၼႆႉၼႆၶႃႈၼေႃႈ။ ပေႃးမၼ်းသုတ်း ႁဝ်းၶႃႈၵေႃႈၵဵပ်းယဝ်ႉယဝ်ႉၼႆၶႃႈၼေႃႈ။ ယဝ်ႉယဝ်ႉ မၼ်းၵေႃႈတေၶဝ်ႈၵႂႃႇယူႇဝႆႉၼႂ်းၶိူင်ႈၶွင်ႁဝ်းယဝ်ႉၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၵႂႃႇတူၺ်းတီႈဢၼ်ႁဝ်းထၢႆႇဝီႇတီႇဢူဝ်ႇဝႆႉ တီႈဢၼ်ႁဝ်းထၢႆႇႁုပ်ႈထၢႆႇႁၢင်ႈဝႆႉ ၶဝ်ႈၵႂႃႇတူၺ်းၼႂ်းၶႂၢမ်းၸမ်ၶွင်ႁဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ မၼ်းယၢပ်ႇၼႆၶႃႈ ငၢႆႈငၢႆႈၵူၺ်းၶႃႈ မီးၵႃႈၼႆႉၼိုင်ႈၵူၺ်းၶႃႈ။